ယူႇၵႆၵႆသီ မုင်းတူၺ်းၵေႃႈ ႁၢၼ်ႉၸႂ်ယဝ်ႉ ၼႆဝႃႈၼႆ။ ဢလူဝ်း ႁဵတ်းလႆႈႁဵတ်း ႁိုဝ် လူလွမ်ႁူဝ်ဝႆႉၼၼ်ႉလႄႈ မၼ်းလႆႈပဵၼ်ၶၢမ်ႈလႄႈၼႆႉ သမ်ႉမိူၼ်ႁၢမ်ႈဝႆႉလႄႈ လူလူ ၸွင်ႇႁူႉၸၵ်းၵၼ်ၼႆ ပဵၼ်ၸိူင်ႉၼၼ်ၼႃႇ။ ပိူၼ်ႈမႃးႁူမ်ႈႁူႉၼႆႉ ပၼ်ဢဝ်ၶဝ်ၼႃႇလူ။ သင်ပိူၼ်ႈႁၢမ်ႈဝႆႉလႄႈ သင်ပိူၼ်ႈႁၢမ်ႈဝႆႉလႄႈ ၶဝ်ၼႆႉ ၼႆႉၶႃႈ ပၢင်လူင်ၼႆႉၶႃႈ ဝႃႈၼႆ။ လူ ပိူၼ်ႈႁၢမ်ႈဢဝ်ၶဝ် သင်ႁၢမ်ႈဝႆႉလႄႈ ၶဝ်တေဢမ်ႇလႆႈၶႃႈၼႆႉ။ ၶႃႈထႆႇၸမ်ၸမ် သင်ပိူၼ်ႈႁၢမ်ႈဝႆႉၼႆႉ လူ လႄႈမႃးယူႇတၢင်းၼွၵ်ႈ ထႆႇၼႆႉၶႃႈၼႆႉ ဢဝ်လွမ်ႉႁူးလဵၵ်းဝႆႉၼႆႉ လူဢိူၺ်း သင်ၶဝ်ဢမ်ႇႁၢမ်ႈလႆႈၼႆႉ ဢမ်ႇႁၢမ်ႈလႆႈ ဝႅၼ်ၶၢမ်ႈဢဝ်ၼႆႉ ၼႆႉၶႃႈ လၵ်းသႂ်ႇႁိၼ်ပၢင်လူင်ၶဝ်ၼႆႉ မႃးလွမ်ႉႁူးပႅတ်ႈၵၼ်ၼႆႉၼေႃႈ။ မိူင်းတႆးၵေႃႈ ပႆႇပႃးလႆႈၶိုၼ်းၼႆဝႃႈၼႆ။ လၵ်းသႂ်ႇႁိၼ်ပၢင်လူင်ၼႆဝႃႈၼႆ။ ယူႇၵႆၵႆသေ လွမ်တူၺ်းၵွႆးၼႆၶႃႈ။ လိၵ်ႈတႆးၵေႃႈ မီးသေတူဝ်ၶႃႈၼေႃႈ။ ၼႆၶႃႈ ၸိူဝ်းၼႆႉၵေႃႈ ၼွင်ပႃႈတႆး ပႃႈတႆးႁူဝ်ၼၼ်ႉၼႆႉၼႃႇ။ ၼႆႉ ယူႇၼၼ်ႉၼေႃႈ ၵေႃႈတူၺ်းၼႆႉ ပိူၼ်ႈလွမ်ႁူဝ်ဝႆႉၼၼ်ႉၼႃႇ။ ၼႆႉၶႃႈ လၵ်းသႂ်ႇႁိၼ်ပၢင်လူင်ၼႆၶႃႈ ဝႃႈၼႆ။